သိုၵ်းၶၢင်ၼႆႉ ၼိုင်ႈ မၼ်းယူႇဝႆႉၼႂ်းမိူင်းတႆး သင်ဝႃႈတိုၵ်းၵၼ်မႃးၼႆ မၼ်းၵႂႃႇတုမ်ႉတိူဝ်ႉသင်ၵူၼ်းမိူင်းၶၢင်ၼႃႇ၊ ၶၢင်မၢင်လႆႈတဵမ်တီႈ။ ၵူၺ်းၵႃႈ ပေႃးမႃးမၢင် SSPP မၼ်းယူႇဝႆႉၼႂ်းမိူင်းတႆး မၢင် ပေႃးမၢင်ၵေႃႈ မၢင်တဵမ်တီႈၵေႃႈ ဢမ်ႇၺႃး SSPP ၵေႃႈ တေၺႃးၵူၼ်းမိူင်းၼၼ်ႉၼႃႇ ၼႃႇ။ TNLA ၼႆႉ မၼ်းႁဵတ်းမိူၼ်ၸိူင်ႉၼင်ႇ မိူဝ်ႈမၼ်းတိုၵ်း RCSS ပေႃးဢမ်ႇပေႉ RCSS ၵေႃႈ မၼ်းၵေႃႈတေဢဝ်ၾႆးၽဝ်ဝၢၼ်ႈၽဝ်ႁိူၼ်းၼေႃႈ။ ပေႃးႁဵတ်းမႃး မၼ်းၵေႃႈၼႄဝႃႈပဵၼ် RCSS ၼႆၵေႃႈ ၸိူင်ႉၼႆၵေႃႈ တေမီးမႃးၼေႃႈ။ တင်းသွင်ၽၢႆႇတႄႉ မၼ်းတေၶဵင်ႇၼႄၵၼ်ၼႃႇ ၼႃႇ။ ဢၼ်ၼၼ်ႉတႄႉ ပဵၼ်ၵၢၼ်သိုၵ်းၵၢၼ်မိူင်းၼႆတႄႉ မၼ်းဢမ်ႇမီးၽႂ်ယွမ်းႁပ်ႉၶႃႈလူးၼႃႇ။ TNLA ၶဝ်ၵေႃႈဢမ်ႇယွမ်းႁပ်ႉ RCSS ၶဝ်သင်ဝႃႈလႆႈႁဵတ်းၼႆၵေႃႈ ၶဝ်ၵေႃႈဢမ်ႇယွမ်းႁပ်ႉၼႃႇ။ သင်ဝႃႈဝၼ်းၼိုင်ႈမႃး ပႃႇတီႇမႂ်ႇသုင်ၸိုင်ႈတႆးလႄႈတင်း TNLA ၶဝ်တိုၵ်းၵၼ်ႁၢဝ်ႈႁႅင်းႁႅင်းၼႆ လွၵ်းလၢႆးၶွင် TNLA ၼႆႉ မၼ်းၶႂ်ႈႁႂ်ႈ SSPP ၼႆႉတိုၵ်းမၼ်း။ ၵူၺ်းၵႃႈ SSPP ၼႆႉ ၸႂ်ႉလွၵ်းလၢႆး ၵူမ်ႈႁူဝ် ဢူၼ်ႈဢွၼ်ႇတေႃႇမၼ်းတိၵ်းတိၵ်းၼႃႇ။ ပေႃးဝႃႈတၼ်းတၼ်းၵေႃႈ ဢုပ်ႇပႆ ၵမ်းၼႆႉ TNLA ၼႆႉ မၼ်းၸၢင်ႈႁႃလွၵ်းလၢႆးသင်တိုၵ်း SSPP သေ သင်ဝႃႈ SSPP ၼႆႉ ၸႂ်ႉလွၵ်းလၢႆးမႆႉၶႅင်ၼႆ TNLA ၶဝ်မႃးဝႅတ်ႉလွမ်ႉ ယိုဝ်းပႅတ်ႈ ယိုဝ်းပႅတ်ႈၼၼ်ႉၼႆႉ TNLA ၼႆႉ တေဢဝ်လွင်ႈတၢင်းဢၼ်ၼႆႉသေလႄႈ ထွႆသိုၵ်းဢွၵ်ႇမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ လႅၼ်လိၼ်မိူင်းတႆးပွတ်းႁွင်ႇ ဢၼ်တိတ်းၸပ်းမိူင်းဝဵင်းလိူဝ်ႇ မိူၼ်ၸိူင်ႉၼင်ႇ မိူင်းၵုတ်ႈ သုတ်းမႃးမိူင်းၼွင်ၶဵဝ် ယဝ်ႉၵေႃႈ မိူင်းမိတ်ႈ ၼၼ်ႉၵေႃႈ သီႇပေႃႉ ၸိူဝ်းၼႆႉ TNLA ၸင်ႇထွႆၶိုၼ်း ယွၼ်ႉဝႃႈ ၼိုင်ႈၼႆႉ ပေႃးဝႃႈ သိုၵ်း TNLA ထွႆပၼ်လႆႈ သီႇပေႃႉ မိူင်းမိတ်ႈ မိူင်းၵုတ်ႈ ၼွင်ၶဵဝ် ထွႆပၼ်သီႇၸႄႈဝဵင်းၼႆႉ သိုၵ်း TNLA လႄႈ သိုၵ်းမၢၼ်ႈၼႆႉ မိူၼ်တင်းဝႃႈ ႁူမ်ႈမိုဝ်းၵၼ်ၶိုၼ်းၼေႃႈ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉဢႃႉ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉၼႆႉ ၶိုၼ်းပၼ်သိုၵ်းမၢၼ်ႈ မိူဝ်းယူႇလႃႈသဵဝ်ႈ၊ ၵမ်းၼႆႉ သိုၵ်းမၢၼ်ႈၼႆႉ တေၶိုၼ်းမိူဝ်းယူႇၶိုၼ်းသႅၼ်ဝီ။ ဢၼ်ၼႆႉ ပွင်ႇဝႃႈ ပေႃးပၼ်ၵၼ်ယူႇ သိုၵ်းမၢၼ်ႈၵေႃႈယူႇလႆႈ သိုၵ်းၵူဝ်းၵၢင်ႉၵေႃႈယူႇလႆႈ၊ TNLA ၵေႃႈ တေႁဵတ်းလွၵ်းလၢႆး ဢၼ်သိုၵ်းၵူဝ်းၵၢင်ႉႁဵတ်းၼႆႉၵေႃႈ ယွၼ်ႉပိူဝ်ႈသင် ပဵၼ်ၽႅၼ်မိူင်းၶႄႇၵေႃႈ ပႃးဝႆႉၼေႃႈ၊ ၶႄႇၵေႃႈ မီးၽႅင်းႁႂ်ႈတွင်ႈတၢင်းၼိုင်ႈၼေႃႈ။ ၵမ်းၼႆႉ ဢၼ်တေမႃးၸွႆႈသိုၵ်း TNLA ၼႆႉ မိူဝ်ႈလဵဝ်ၼႆႉ မၼ်းမီးယူႇ PDF ၵူၺ်း၊ ပေႃးဢမ်ႇမီး PDF ၵေႃႈ TNLA ၵေႃႈ ႁိူဝ်ႉၼႃႇယဝ်ႉၼေႃႈ၊ မၼ်းၵေႃႈ ႁိူဝ်ႉၼႃႇယဝ်ႉ။ တႄႉၵေႃႈ တေႁပ်ႉမိုဝ်းတိုၵ်းၵၼ်တင်းၼမ်ၼႃႇ။ သိုၵ်းမၢၼ်ႈၼႆႉ ၽိုပ်ႉၶဝ်ႈ ၽိုပ်ႉၶဝ်ႈ တီႈၶႃႈၼႃႇ ၽိုပ်ႉၶဝ်ႈ တီႈလဵၵ်း တင်းၼွင်ၶဵဝ် တင်းၼွင်ၶဵဝ် တင်းမိူင်းၵုတ်ႈၼေႃႈ။ မိူဝ်ႈလဵဝ်ၼႆႉ တင်းမိူင်းမိတ်ႈၸိူဝ်းၼႆႉၵေႃႈ သိုၵ်းမၢၼ်ႈၼႆႉ ႁႃလွၵ်းလၢႆး တႃႇတေၶဝ်ႈမႃးၼေႃႈ။ ၸင်ႇဝႃႈ ဢၼ်လွၵ်းလၢႆးထွႆသေလႄႈ ယႃႇႁႂ်ႈလႆႈမီးပၼ်ႁႃတင်း PDF ၼၼ်ႉ ယႃႇပေႁႂ်ႈတၢင်ႇမူႇတၢင်ႇၸုမ်းတၢင်ႇၶိူဝ်း သႄႉၼႄးဝႃႈပဵၼ် TNLA ယွမ်းထွႆတေႃႇသိုၵ်းမၢၼ်ႈ ဢၼ်ဝႃႈၼၼ်ႉ ၼင်ႇတေဢမ်ႇလႆႈၺႃးၶေႃႈၵၢဝ်ႇႁႃ ၶေႃႈသႄႉၼႄးတီႈၼႆႈၼၼ်ႉၼႆႉ မၼ်းတေတိုၵ်း SSPP ၼႃႇ။ ပေႃးတိုၵ်း SSPP ပေႃး SSPP လႆႈပိုတ်ႇပၢင်တိုၵ်းယႂ်ႇၵေႃႈ တီႈၼႆႈၼႆႉ ပွင်ႇဝႃႈ SSPP ၼႆႉ ႁူမ်ႈမၢၼ်ႈၼႃႇ၊ မၼ်းတေဢဝ်တၢင်းၽိတ်းဢၼ်ၼႆႉ ပူဝ်ႉပၼ် SSPP ၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁူမ်ႈမၢၼ်ႈၼႃႇ။ ယွၼ်ႉပိူဝ်ႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁဝ်းတိုၵ်းလႆႈမႃးမူတ်းယဝ်ႉ ၸိူဝ်းၼၼ်ႉၼႆႉ ပႃႇတီႇမႂ်ႇသုင်ၸိုင်ႈတႆး သမ်ႉယွမ်းတိုၵ်းမၢၼ်ႈသေ သမ်ႉမႃးတိုၵ်းႁဝ်းၼႃႇၼႆ။ တီႈၼႆႈ ၶဝ်တေဢဝ်လွင်ႈတၢင်းၼႆႉသေလႄႈ ပေႃးၼၼ်ၵေႃႈ ႁဝ်းဢမ်ႇမီးတၢင်းလိူၵ်ႈယဝ်ႉၼႆ ႁဝ်းၵေႃႈယွမ်းထွႆ။ ၵမ်းၼႆႉ ပေႃးႁဵတ်းၼၼ်ၼႃႇၼႆ TNLA ၼႆႉ လႆႈဢူၺ်းလီထႅင်ႈ၊ ဢူၺ်းလီထႅင်ႈၼႃႇ။ PDF ၼၼ်ႉၵေႃႈ တေမႃးႁူမ်ႈ TNLA သေ တိုၵ်း SSPP ၸွမ်းထႅင်ႈ။ ယွၼ်ႉပိူဝ်ႈမၼ်းၵေႃႈ တေလၢတ်ႈဝႃႈ ယွၼ်ႉပိူဝ်ႈ SSPP ၼႆႉ ႁူမ်ႈသိုၵ်းမၢၼ်ႈ တူၺ်းလႄႈ ႁဝ်းတိုၵ်းမႃးလၢႆမူႇလၢႆဝဵင်းၼႆႉ သိုၵ်းတႆးၶဝ် SSPP ၶဝ်ၼႆႉ ဢမ်ႇတိုၵ်းၶႂ်ႈတီႈ ၶဝ်သမ်ႉၶႂ်ႈယူႇၼႆႉ ႁဝ်းတေၵႂႃႇတိုၵ်းသိုၵ်းမၢၼ်ႈၵေႃႈ ဢမ်ႇၸၢင်ႈတႄႉတႄႉ၊ ၶဝ်သမ်ႉမႃးပွႆႇသိုၵ်းမၢၼ်ႈယူႇတႄႉတႄႉ၊ တူၺ်းလႄႈမိူင်းယႂ်ႇ တူၺ်းလႄႈတၢင်းယၢၼ်း တူၺ်းလႄႈၼမ်ႉလၼ်ႈ သိုၵ်း TNLA ၶဝ်တေဢဝ်ၶေႃႈၼႆႉမႃးၼႃႇ။ ၵမ်းၼႆႉ ပေႃးၸိူင်ႉၼၼ်ၼႃႇၼႆ TNLA ၼႆႉ တေဢမ်ႇလႆႈတိုၵ်းၵေႃႉလဵဝ်မၼ်း၊ ယွၼ်ႉပိူဝ်ႈမၼ်းတေဢဝ်တၢင်းၽိတ်းၼႆႉ ပူဝ်ႉပၼ်ဝႃႈ SSPP ႁူမ်ႈမၢၼ်ႈဢေႃႈၼႆ လၢၵ်ႈဢဝ် PDF ၶဝ်ႈပၢင်တိုၵ်းၸွမ်းမၼ်းၼႆ ပွင်ႇဝႃႈ မၼ်းၵေႃႈယင်းပႆႇလႆႈ မၼ်းယွမ်းသုမ်း ၼွင်ၶဵဝ် ယွမ်းသုမ်းမိူင်းၵုတ်ႈ မိူင်းမိတ်ႈၼႆသေတႃႉၵေႃႈ သီႇလႄႇမၼ်းပႆႇလူႉၼႃႇ။ လွင်ႈၵၢဝ်ႇႁႃသႄႉၼႄးမၼ်းၼၼ်ႉ ဢမ်ႇၸၢင်ႈဢဝ်သင်ၵႂႃႇသႄႉၼႄးမၼ်းတႄႉတႄႉ ယွၼ်ႉပိူဝ်ႈ SSPP ၼႆႉ မႃးႁိမ်တီႈယူႇႁႆႈလႄႈ ႁဝ်းဢမ်ႇမီးႁႅင်းႁပ်ႉမိုဝ်းသိုၵ်းမၢၼ်ႈ ယွၼ်ႉပိူဝ်ႈ SSPP မႃးယႃႉႁႅင်းႁဝ်းဢေႃႈ၊ SSPP မႃးသုၵ်ႉၼႃႈၵၢၼ်ႁဝ်းဢေႃႈ၊ SSPP ယူႇလႆႈတီႈလႂ် သိုၵ်းမၢၼ်ႈတေမႃးတီႈၼၼ်ႈဢေႃႈ။ တေဢဝ်လွင်ႈတၢင်းဢၼ်ၼႆႉသေ လၢတ်ႈၼႄဢူၺ်းလီၶွင်မၼ်း မိူၼ်ၸိူင်ႉၼင်ႇ PDF ၶဝ် မိူၼ်ၸိူင်ႉၼင်ႇသိုၵ်းထၼုၶဝ် ဢၼ်ၼႆႉ TNLA မၼ်းႁႃတၢင်းလူင်းတီႈၼႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးထတ်းတူၺ်းၼႆ ပႃႇတီႇမႂ်ႇသုင်ၸိုင်ႈတႆးလႄႈ TNLA ၼၼ်ႉ ၸၢင်ႈပဵၼ်ပၢင်တိုၵ်းယႂ်ႇၵၼ်လႆႈၼႃႇ၊ ၸၢင်ႈပဵၼ်ပၢင်တိုၵ်းယႂ်ႇၵၼ်လႆႈ။ ၵူၺ်းၵႃႈ TNLA ၼၼ်ႉ မၼ်းတေၸႂ်ႉလွၵ်းလၢႆးယွမ်းၵႂႃႇၸိူင်ႉၼႆတိၵ်းတိၵ်းၶႃႈၼႆ ၶႃႈယုမ်ႇယမ်ဝႃႈ ၵူၼ်းႁဝ်းၼႆႉ လွင်ႈယိူၼ်ႉၵၼ်ႈဝႃႈ မၼ်းမီးတီႈတိုၵ်းတီႈသုတ်းယူႇၼႃႇ။ ပေႃးဝႃႈမၼ်းပဵၼ်ပၢင်တိုၵ်းယႂ်ႇမိူဝ်ႈလႂ်ၼႆ ၶဝ်ႈတၢင်း TNLA မိူဝ်ႈၼၼ်ႉၼႃႇ။ ၶႃႈယုမ်ႇယမ်ဝႃႈ ဝၼ်းတၢင်းၼႃႈ ဢၼ်သိုၵ်းမၢၼ်ႈတေလဵင်ႉဝႆႉလႄႈ တေႁဵတ်းၵေႃႉၵၼ်ၵႂႃႇ ႁူမ်ႈပႃးတင်းမိူင်းၶႄႇ ၸိူဝ်းၼႆႉၼႆ မၼ်းတေမီးယူႇသၢမ်ၸုမ်း ဢၼ်ၶႄႇဝႆႉၸႂ်တီႈသုတ်းလႄႈ သိုၵ်းမၢၼ်ႈတေဝႆႉၸႂ်တီႈသုတ်း ၼႂ်းဝၼ်းတၢင်းၼႃႈ။ ၼိုင်ႈ UWSA ဢၼ်ၼႆႉၶႄႇၵေႃႈ တိုၼ်းတွပ်ႇထဵင်ၶႄႇလႆႈလႃးလႃး။ သွင်မႃး UWSA ၼႆႉၵေႃႈ တိုၼ်းၸၢင်ႈၵႂႃႇႁဵတ်းသင်တင်းသိုၵ်းမၢၼ်ႈတႄႉတႄႉၼႃႇ။ ပေႃးဝႃႈၵႂႃႇႁဵတ်းသိုၵ်းမၢၼ်ႈၼႆ သိုၵ်းမၢၼ်ႈၵေႃႈ တေၵႂႃႇႁူမ်ႈတၢင်ႇၸုမ်း ဢဝ်တၢင်းၽိတ်းပူဝ်ႉပၼ် UWSA။ ယွၼ်ႉပိူဝ်ႈ UWSA ၼႆႉ ဢၼ်မၼ်းၵႂႃႇၶုတ်းၶမ်းဝႃႈ ၶုတ်းထၢၼ်ႇႁိၼ်ဝႃႈ ၶုတ်းရႄႉထၢတ်ႈတၢင်ႇမဵဝ်းဝႃႈၼႆ မၼ်းလႆႈၾႆးၶဵဝ်တီႈသိုၵ်းမၢၼ်ႈၼႆႉ ပဵၼ်ၵႂၢမ်းလႆႈ။ ၵမ်းၼႆႉ ထႅင်ႈတၢင်းၼိုင်ႈ မၼ်းမီးၶႄႇၼႆႉ ယူႇတၢင်းလင်သေ လူင်းတိုၼ်းလၢင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ UWSA ၼၼ်ႉ တႃႇတေၵၢင်းယၢၼ်ၶႄႇၵေႃႈဢမ်ႇလႆႈ၊ ၵၢင်းယၢၼ်သိုၵ်းမၢၼ်ႈၵေႃႈဢမ်ႇလႆႈ။ ပေႃးဝႃႈၽိတ်းၵၼ်တင်းသိုၵ်းမၢၼ်ႈမႃးမိူဝ်ႈလႂ် သိုၵ်းမၢၼ်ႈၼႆႉ တေလၢတ်ႈဝႃႈ UWSA ၼႆႉ ပဵၼ်တူဝ်တႅၼ်းမိူင်းၶႄႇဢေႃႈ၊ တေႁႃလွၵ်းလၢႆးတၢင်ႇမူႇတၢင်ႇၸုမ်းတိုၵ်း UWSA ၼႃႇ။ မၢၼ်ႈၼႆႉ ပေႃးမၼ်းမီးႁႅင်း မၼ်းတေႁဵတ်းၸိူင်ႉၼၼ်။ ယဝ်ႉ ထႅင်ႈတၢင်းၼိုင်ႈၼႆႉ UWSA ၼႆႉ ႁဵတ်းၵၢၼ်ၽိတ်းပၵ်းပိူင်ဢေႃႈ။ ၵမ်းၼႆႉ မၢၼ်ႈတေလၢတ်ႈဝႃႈ မၼ်းလူဝ်ႇဢဝ်ႁိမ်ၵၼ်ၼႂ်းမိူင်းတႆးၶႃႈလူးၼႃႇ။ တႄႉတႄႉ မၼ်းလူဝ်ႇႁိမ်ၵၼ်ၼႂ်းမိူင်းၶၢင်ၼႃႇ။ ပေႃးဝႃႈယိုတ်းလႆႈမိူင်းဝဵင်းလိူဝ်ၼႆ ၼၼ်ႉၵေႃႈ ထႅင်ႈတၢင်းၼိုင်ႈၼႃႇ ဝႃႈယိုတ်းလႆႈယၢင်ႇၵုင်ႈၼႆ မိၼ်းဢွင်ႇလၢႆႇ ယူႇၼေႇပျီႇတေႃႇၼႆႉ တေပၢႆႈထၢၼ်ႈတၢင်းဢဝ်ၶႃႈၼႃႇ။ ယွၼ်ႉဝႃႈ ၵၢၼ်ၵႃႉၵၢၼ်ၶၢႆမၼ်းၵေႃႈတူၵ်းဢႃႈ ဢမ်ႇၸၢင်ႈၵႂႃႇၸပ်းသီႇတၢင်ႇမိူင်းဢႃႈ။ ၵမ်းၼႆႉ ၵၢၼ်ၶုၼ်မၼ်း ၵူၼ်းဢၼ်ယူႇၼႂ်းလုမ်းၼႂ်းၸႂ်ႉၸိူဝ်းၼၼ်ႉ ႁဵတ်းၵၢၼ်ပၼ်မႃးၼႃႇ ပေႃးၼႆၸိုင် ၵၢၼ်ငိုၼ်းဢမ်ႇၸၢင်ႈႁဵတ်းဢႃႈ ဢမ်ႇၸၢင်ႈတူင်ႉဢႃႈၼႃႇ။ ပေႃးၵၢၼ်ငိုၼ်းဢမ်ႇၸၢင်ႈတူင်ႉၼႆ ၵၢၼ်သိုဝ်ႉဢမ်ႇၸၢင်ႈသင်ႇဢႃႈ ၵမ်းၼႆႉ ပေႃးဢမ်ႇမီးငိုၼ်း ဢမ်ႇၸၢင်ႈသင်ႇၵၢၼ်သိုဝ်ႉၶဝ်လူးၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းမႃးၼႆႉ မၼ်းတေပဵၼ်ၽၢႆႇပေႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၸၢဝ်းၶိူဝ်းၶဝ်တေႃႇသူႈၵေႃႈလီ ၶၢင်မၢင်ၵႃႈၶႂ်ႈမၢင်လႃႈ ပေႃးတိုၵ်ႉမၢင်ၼႂ်းမိူင်းၶၢင်ၼႆ မၢင်ပၢင်တိုၵ်းႁိုင်ႁိုင် ၵူၼ်းမိူင်းပၢႆႈၼမ်ၼမ်ဢႄႈ တၢႆၼမ်ၼမ်ဢႄႈ ၵွတ်ႇၽၢၼ်ၼမ်ၼမ်ဢႄႈ တုၵ်ႉၶႁိုင်ႁိုင်ဢႄႈ ၼၼ်ႉၵူၺ်းၼႃႇ။ ယၢင်းၵေႃႈႁဵတ်းၼၼ်ၵူၺ်း တႆးၵေႃႈပဵၼ်ၼၼ်ၵူၺ်း။ ႁူဝ်ၸႂ်သိုၵ်းမၢၼ်ႈၼႆႉ မီးဝႆႉသၢမ်မိူင်းလူင်ၼႆႉၼႃႇ ႁူဝ်ၸႂ်မၼ်းယူႇတီႈၼၼ်ႈ။ တေႃႇႁႂ်ႈႁဝ်းၶႂ်ႈမၢင် ပလွင်ၵႃႈၶႂ်ႈမၢင် ၵမ်းလိုၼ်းလႆႈထွႆၶိုၼ်းၵူၺ်း၊ တႆးၵႃႈၶႂ်ႈမၢင် ၵမ်းလိုၼ်းလႆႈထွႆၶိုၼ်းၵူၺ်း၊ တီႈယူႇၶွင်ၸၢဝ်းၶိူဝ်း ၵမ်းလိုၼ်းယူႇၼႂ်းႁူၺ်ႈၼိူဝ်လွႆၵူၺ်း။ မီးတီႈလိူၵ်ႈၵေႃႈ တႃႇတေယူႇၼႂ်းဝဵင်းယၢပ်ႇဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈၼႆႉသေလႄႈ မႃးတေႃႇတႆႇၶႆႈၼႄၵၼ် ပီႈၼွင်ႉၶဝ် ၸိူဝ်းဢၼ်ၵျိူၵ်ႈသူင်ထွမ်ႇၼႆၵေႃႈ မႃးပၼ်ႁႅင်းၵၼ်၊ ၸိူဝ်းဢၼ်ဢမ်ႇၵျိူၵ်ႈဢမ်ႇသူင် ဢၼ်ၼၼ်ႉၵေႃႈ ႁဝ်းၶႃႈဢမ်ႇၸၢင်ႈႁၢမ်ႈသိပၼ်ၼႆၶႃႈၼေႃႈ။ သင်ဝႃႈၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈၶႃႈ၊ မႂ်ႇသုင်ၶႃႈ။ အများပြည်သူအတွက် အကျိုးမရှိရင် စိတ်ဓာတ်ကျစရာ အကြောင်းမရှိ ဖြစ်ကြောင်း။ ဢေႃႈၶႃႈ သဵင်ၵေႃႈလီၶႃႈၼေႃႈ။ တေႃႇႁဝ်းၵႃႈၶႂ်ႈႁၢႆႉ တေႃႇႁဝ်းၵႃႈၶႂ်ႈႁတ်းႁၢၼ် တေႃႇႁဝ်းၶႂ်ႈၸုၼ်ႉၼၼ်ႁိုဝ်ၵေႃႈယဝ်ႉၼႃႇ ၵၢၼ်မိူင်းၼၼ်ႉ ပေႃးႁဝ်းဢမ်ႇပႆႇႁူႉၵဵမ်းၵၢၼ်မိူင်း ပိူၼ်ႈလဵၼ်ႈၼိူဝ်ႁဝ်းလႄႈ ဢမ်ႇပႆႇလွတ်ႈဢွၵ်ႇမႃးလႆႈ တႃႇႁဝ်းတေပေႉပိူၼ်ႈမီး။ ႁဝ်းပေႃးႁူႉၼႃႇ မိူင်းႁဝ်းၼႆႉ ထီႇၼႆႉ ၶတ်းၸႂ်တၢၼ်ႇၼိုင်ႈၵေႃႈယဝ်ႉ ၵမ်းလိုၼ်းသုတ်းမႃး မၼ်းၵေႃႈတေလႆႈ ၼမ်ႉသၼ်ႇလႆႈဝၢၼ်ႈတူင်ႈမၼ်းၵေႃႈၼႃႇ မၼ်းတေမိူၼ်ၼၼ်ၵူၺ်းၼႃႇ။ ပိူၼ်ႈၼႆႉ ပိူၼ်ႈယူႇတၢင်းၼိူဝ် လဵၼ်ႈၵၢၼ်မိူင်း တေႃႇႁဝ်းယုၵ်ႉဢဝ်ၸုမ်းၼႆႉ မၢင်ၸုမ်းၼၼ်ႉ ပေႃးၸုမ်းၼၼ်ႉလႄႈ မီးႁႅင်းမႃးၼႆ ၶိုၼ်းႁႃလွၵ်းလၢႆးၵိုတ်းတေႃႇမၼ်းၼႆ ၶိုၼ်းၵႂႃႇႁူမ်ႈထႅင်ႈထၢင်ႇထႅင်ႈၽၢႆႇ ပွႆႇမၼ်းႁႃၵႂႃႇၵၼ်ၼႃႇ။ ၼႆႉမၼ်းပဵၼ်ၵဵမ်းၵၢၼ်မိူင်း ဢၼ်ပိူၼ်ႈလဵၼ်ႈၵၼ်။ ဢၼ်ၼၼ်ႉၵေႃႈ မႃးၽၢၵ်ႇပၼ်ပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼၼ်ႉတႄႉ ယူႇတီႈပီႈၼွင်ႉၶဝ် ၵျိူၵ်ႈၵျိူၵ်ႈၼၼ်ႉတႄႉ လိူၵ်ႈဢဝ်ၼေႃႈ။ ၼႂ်းၶျွင်ႈ တိၵ်ႉတွၵ်ႉ ယူႇထုပ်ႉ ၾဵတ်ႉသ်ပုၵ်ႉ မၼ်းမီးလၢႆမဵဝ်း ၵျိူၵ်ႈတၢင်းလႂ်ၵႂႃႇတၢင်းၼၼ်ႉ ၵျိူၵ်ႈတၢင်းၵၢၼ်မိူင်းၵေႃႈ မႃးတၢင်းၼႆႉၵေႃႈ ပဵၼ်ဢၼ်ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉတႄႉၵေႃႈ ယွၼ်းၵိုတ်းလီတီႈၼႆႈသေ ငဝ်းလၢႆးၵၢၼ်သိုၵ်းပၢင်တိုၵ်း ဢၼ်ၵိူတ်ႇၶိုၼ်ႈၼႂ်းမိူင်းႁဝ်း ဢဝ်မႃးတေႃႇတႆႇၶႆႈၼႄၵၼ်ၼႆႉ ပဵၼ်ၵၢၼ်ၶၢတ်ႈလၢမ်း။ မၢင်ၵေႃႉၵေႃႈ တေၸၢၼ်ႈၸင်းႁဝ်း ဢေႃႈ ပဵၼ်ၵူၼ်းယႃႉၵူၼ်းၵဝ်းလူး ႁဵတ်းႁႂ်ႈတႆးႁဝ်းၽိတ်းၵၼ်လူင်ၼႆ မၼ်းၸႂ်ႈ။ တီႈတႆးႁဝ်းၽိတ်းၵၼ်ၼႃႇ ၼိုင်ႈ ႁဝ်းၵႂႃႇၵူမ်ႈယူႇတႂ်ႈမွၵ်ႈယႃႈၵွၵ်းယႃႈၶွင်ပိူၼ်ႈၼႆႉ ႁဝ်းၽိတ်းၵၼ်မႃး။ ႁဝ်းၵႂႃႇတူၵ်းယူႇၽၢႆႇတႂ်ႈငိုၼ်း မၢင်ၸွႆႉမၢင်ႁဵင်မၢင်မိုၼ်ႇ ပိူၼ်ႈဝႃႈၼႆ ႁဝ်းလႆႈတိုၵ်းၵၼ်မႃးၼႃႇ။ ၸိူင်ႉၼႆ မၼ်းၸႂ်ႈတိုၵ်းၵၼ် ယွၼ်ႉပိူဝ်ႈၸၢႆးၸွမ်ၼႃႇ။ ၶႃႈႁဝ်းလၢတ်ႈမႃးတင်းၵၼ်ၼႆႉ ယွၼ်ႉပိူဝ်ႈဢၢႆႈၸွမ်လၢတ်ႈၼႆႉ ၵဝ်လႆႈသင်ႇသိုၵ်းၶဝ်ၵႂႃႇတၢႆၵႂႃႇတိုၵ်းၵၼ်ၼၼ်ႉၼႆႉ မၼ်းမီးၸဝ်ႈသိုၵ်းၵေႃႉလႂ်။ ပေႃးမၼ်းပၢႆးဝူၼ်ႉမၼ်းလႆႈၵၼ်ၼႃႇၼႆ ပိူၼ်ႈလၢတ်ႈၼႆ မၼ်းၵႂႃႇတိုၵ်းၵၼ်ၵၼ်ၼႆႉ မၼ်းဢမ်ႇပဵၼ်ၸဝ်ႈသိုၵ်းလႆႈ မၼ်းၸၢင်ႈပဵၼ်ၶုၼ်သိုၵ်းလႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းပူၼ်ႉလႆႈငိုၼ်းၶမ်း ပူၼ်ႉလႆႈၵဵမ်းၵၢၼ်မိူင်းပိူၼ်ႈလႄႈ မၼ်းလႆႈတိုၵ်းၵၼ်ၵူၺ်း။ တႆးဢမ်ႇၽွမ်ႉၵၼ်ၵေႃႈ ယွၼ်ႉပိူဝ်ႈၸိူင်ႉၼႆၵူၺ်း။ ဢၼ်ၼၼ်ႉၵေႃႈ ႁႂ်ႈပီႈၼွင်ႉၶဝ် ၸွႆႈၵၼ်ဝူၼ်ႉ ၸတ်းထတ်းမႄးပၼ်သေၵမ်းၼႆၶႃႈၼေႃႈ။ ဢေႃႈၶႃႈ ယွၼ်းၵိုတ်းလီတီႈၼႆႈသေ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ႁႂ်ႈလႆႈၼွၼ်းလပ်းၽၼ်လီၵၼ်သေၵမ်းၶႃႈ။ မႂ်ႇသုင်ၶႃႈ။